မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 5 12 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၵႅပ်ႈၶၢဝ်ႇၸႂ်ဝတ်းထႅင်ႈဝၼ်းၼိုင်ႈၶႃႈၼႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼွပ်ႉယွမ်းထိုင် သင်ႇၶႃႇၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵူႈၸဝ်ႈၵူႈၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ လၢတ်ႈလွင်ႈ SSPP မႃးလၢႆဝၼ်းယဝ်ႉၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးၵဵပ်းဢဝ်ၶၢဝ်ႇ ငဝ်းလႅင်းမုၼ်းမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 4 11 လိူၼ် ပီ 2025 ၼၼ်ႉ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ငဝ်းလႅင်းမုၼ်းမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 4 12 လိူၼ် ပီ 2025 ၼႆၶႃႈၼေႃႈ။ ဝၢႆးသေတပ်ႉသိုၵ်းမၢၼ်ႈ ၶဝ်ႈၼႂ်းၸႄႈဝဵင်းမိူင်းမိတ်ႈယဝ်ႉ သိုၵ်းၶဝ်ပၵ်းတပ်ႉယူႇဝႆႉ ၸွမ်းႁွင်ႈၵၢၼ် ထႃႇၼသႅင်ႇယႃႇ လႄႈ ႁိူၼ်းယေးၵူၼ်းမိူင်း။ ဝၼ်းထီႉ 4 12 လိူၼ် ပီ 2025 သိူဝ်ထိူၼ်ႇ ဝၢႆးသေတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ် TNLA ဢဝ်ၶေႃႈတူၵ်းလူင်းၵိုတ်းတိုၵ်းယဝ်ႉ လႆႈဢဝ်ဝဵင်းမိူင်းမိတ်ႈ မွပ်ႈဢၢပ်ႈပၼ်ၶိုၼ်း တီႈတပ်ႉသိုၵ်းမၢၼ်ႈယဝ်ႉ ၸဵမ်မိူဝ်ႈၼႂ်းဝၼ်းထီႉ 30 11 လိူၼ် ပီ 2025 ပူၼ်ႉမႃးၼၼ်ႉ တပ်ႉသိုၵ်းမၢၼ်ႈၶဝ် ၶိုၼ်းၶဝ်ႈမႃး ၼႂ်းဝဵင်းမိူင်းမိတ်ႈ ၸိုင်ႈတႆးပွတ်းႁွင်ႇ လူၺ်ႈမီး TNLA ၸွမ်းပႂ်ႉဢဝ်ႁူမ်ႇလူမ်ႈဝႆႉပၼ်ၼႆယဝ်ႉ။ ယၢမ်းလဵဝ် ဢဵၼ်ႁႅင်းသိုၵ်းမၢၼ်ႈ ၼပ်ႉႁူဝ်ပၢၵ်ႇ ၶဝ်ႈမႃးပၵ်းသဝ်းဢဝ်တီႈယူႇဝႆႉ ၸွမ်းၸိူဝ်းႁွင်ႈၵၢၼ် လုမ်းထႃႇၼသႅင်ႇယႃႇ လႄႈ ႁိူၼ်းယေး ၼႂ်းဝဵင်းမိူင်းမိတ်ႈၼႆ ၵူၼ်းမိူင်းမိတ်ႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ႁဝ်းၶႃႈႁူႉဝႃႈ သိုၵ်းမၢၼ်ႈၶဝ်ၼႆႉ ၶဝ်ႈႁွတ်ႈၽႅဝ်မႃးပၵ်းယူႇဝႆႉ ၸွမ်းၼႂ်းလုမ်း လဝၵ လႄႈ တီႈလိၼ် လႄႈ လုမ်းမၢႆၽၢင်တီႈလိၼ် မႄႈၸႃႇယိၼ်းယုင်း ၸိူဝ်းၼႆႉ ႁိူၼ်းယေးၵေႃႈ ထုၵ်ႇၶဝ်ၶဝ်ႈယူႇလႄႈ ၶဝ်ႈသွၵ်ႈတဝ်ပႃးထႅင်ႈ လၢႆႁူဝ်ယွႆႈမၼ်းတႄႉ ႁဝ်းၶႃႈဢမ်ႇႁူႉတႅတ်ႈတေႃး။ ၼႂ်းၵူၼ်းမိူင်းၸိူဝ်းတိုၵ်ႉၵိုတ်းယူႇၼၼ်ႉ ႁဝ်းၶႃႈဢမ်ႇပေႃးၸၢင်ႈၵပ်းသိုပ်ႇၶဝ်လႆႈလီလီၶႃႈ ဝႃႈၼႆ။ မိူဝ်ႈပူၼ်ႉမႃးၼႆႉ ဢမ်ႇပႆႇမီးပၢင်တိုၵ်းၵၼ်သေတႃႉ ယွၼ်ႉၸုမ်းသိုၵ်းမၢၼ်ႈၶဝ် ႁၢင်ႈႁႅၼ်းသိုၵ်းဝႆႉသေ ၸႂ်ႉတိုဝ်းတရူၼ်း မိၼ်ပၼ်ႇၸွပ်ႇၶဝ် ဝႆႉယူႇသေ ပႂ်ႉတူၺ်းငဝ်းလၢႆးဝႆႉယူႇလႄႈ ၼႂ်းဝဵင်းၵေႃႈ တေႃႈလဵဝ်ၼႆႉ ယဵၼ်သီႇသီႇဝႆႉ ဢမ်ႇပေႃးမီးၵူၼ်းၵႂႃႇၵူၼ်းမႃးသင်ယဝ်ႉၶႃႈ ဝႃႈၼႆ။ ၽူႈမီးပုၼ်ႈၽွၼ်းၼႂ်းတပ်ႉသိုၵ်း ပူတ်းပွႆႇၵူၼ်းမိူင်း PLA ၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇၶဝ်ဝႃႈ ၸွမ်းၼင်ႇၵၢၼ်ပႂ်ႉတူၺ်း ယႃႇၼွမ်းၶႃႈၼႃႈ။ ၸွမ်းၼင်ႇၵၢၼ်ပႂ်ႉတူၺ်းၸွမ်းငဝ်းလၢႆးၵၢၼ်သိုၵ်းၼႆႉ ၸွမ်းငဝ်းလၢႆးၵၢၼ်သိုၵ်းၼႆႉ သိုၵ်းမၢၼ်ႈဢၼ်ၶိုၼ်းၶဝ်ႈၽႅဝ်မႃး ပၵ်းသဝ်းဝႆႉၼႂ်းဝဵင်းမိူင်းမိတ်ႈ ၼႂ်းဝဵင်းမိူင်းမိတ်ႈၼႆႉ ဢဵၼ်ႁႅင်းသိုၵ်းၶဝ် လႅပ်ႈတေဢမ်ႇယွမ်း 500 ပၢႆၼႆ ၼႆဝႃႈၼႆ။ ၵူၼ်းပိုၼ်ႉတီႈၶဝ်လၢတ်ႈၼႄဝႃႈ သိုၵ်းမၢၼ်ႈၶဝ် ၶိုၼ်းၶဝ်ႈႁွတ်ႈမႃးတီႈၼႂ်းဝဵင်းမိူင်းမိတ်ႈ ၸဵမ်မိူဝ်ႈၼႂ်းဝၼ်းထီႉ 30 11 လိူၼ် ပီ 2025 ယၢမ်းႁူဝ်ၶမ်ႈ မွၵ်ႈ 5 မူင်းၼၼ်ႉယဝ်ႉ။ လမ်းၶၢတ်ႈတူၺ်းတႄႉ ဢဵၼ်ႁႅင်းသိုၵ်းၶဝ်ၼႆႉ တေမီးမွၵ်ႈ 500 ပၢႆၼႆဢေႃႈ ဝႃႈၼႆ။ တပ်ႉသိုၵ်းလွတ်ႈလႅဝ်းသဝ်းၶေႃၶၢင် KIA လႄႈ တပ်ႉၸုမ်းၵႅတ်ႇၶႄၵူၼ်းမိူင်း PDF လႄႈ တပ်ႉ တပ်ႉပူႇတွႆႇ သိုၵ်းဢူၺ်းလီၶဝ် ႁူမ်ႈၵၼ်ပိုတ်ႇၼႃႈသိုၵ်း လေႃႇတိုၵ်းသိုၵ်းမၢၼ်ႈ တီႈဝဵင်းမိူင်းမိတ်ႈ မိူဝ်ႈၼႂ်းလိူၼ်ၸၼ်ႇၼဝႃႇရီႇ 2024 ပူၼ်ႉမႃးၼၼ်ႉ ႁိုင် 5 လိူၼ်ပၢႆ 5 လိူၼ်။ ဝၢႆးၼၼ်ႉ မိူဝ်ႈၼႂ်းလိူၼ်ၸူႇလၢႆႇၼၼ်ႉ ၸင်ႇလႆႈသိမ်းဢဝ် မိူင်းမိတ်ႈပွတ်းၼိုင်ႈၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 10 ဢေႃႈ ယွၼ်းၼွမ်းၶႃႈ မိူဝ်ႈၼႂ်းဝၼ်းထီႉ 4 11 လိူၼ် ဢူၺ်း ပဵၼ်ႁႃႉၼႆ ပီႈၼွင်ႉၵၢင်ၼႆႉ မႃးႁႅင်းၶႃႈၼႆႉ။ ဝၼ်းထီႉ 4 12 လိူၼ် ပီ 2025 ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ ပေႃးၵႂႃႇမႃးတူၺ်းငဝ်းလၢႆးၸိူင်ႉၼႆယဝ်ႉၼႆ ပဵၼ်ဢၼ်ၸႂ်ဢမ်ႇလီ ပဵၼ်ဢၼ်ၸႂ်သုၵ်ႉသၵ်ႉၸွမ်း ၼႂ်းဝၢၼ်ႈၼႂ်းမိူင်း ၼႂ်းမိူင်းတႆးႁဝ်းၶႃႈၼၼ်ႉ တႄႉတႄႉၶႃႈ။ ၵွပ်ႈပိူဝ်ႈသင်လႄႈ ၼႂ်းမိူင်းတႆးႁဝ်းၶႃႈၼၼ်ႉ ပိူၼ်ႈဢဝ်ၸုမ်းၼိုင်ႈမႃးၵဝ်း ပိူၼ်ႈဢဝ်ၸုမ်းၼိုင်ႈမႃးတဝ် ပိူၼ်ႈဢဝ်ၸုမ်းၼိုင်ႈမႃးမၵ်းမၼ်ႈဝႃႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ဢမ်ႇၸႂ်ႈၵူၼ်းယဝ်ႉႁႃႉၼႆ။ ဢၼ်ၼႆႉ ပေႃးဝႃႈႁဝ်းမီးသိုၵ်း ဢၼ်တႃႇတေၵႅတ်ႇၶႄ ပေႃႈမႄႈပီႈၼွင်ႉၵူၼ်းမိူင်းတႄႉ လီၶႃႈ။ တႆးႁဝ်းၶႃႈၼႆႉ ၵွပ်ႈသင်လႄႈ ဢမ်ႇႁူႉတီႈပွင်ႇမၼ်းၶႃႈလႃႇ။ ၵွပ်ႈပိူဝ်ႈတႆးႁဝ်းၶႃႈၼႆႉ ၵဵပ်းသိုၵ်းယူႇၵူႈပီ ၵဵပ်းသိုၵ်းယူႇၵူႈလိူၼ် ၵူၺ်းၵႃႈ တႃႇတေပူၵ်းပွင်လႄႈ ႁႄႉၵင်ႈပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼၼ်ႉ ဢမ်ႇႁူႉလွၵ်းလၢႆး ဢမ်ႇႁူႉတႃႇတေသဵၼ်းသႃႇ ၵွပ်ႈပိူဝ်ႈဝႃႈ ပဵၼ်ၵူၼ်းလဵင်ႉၵႂၢႆး ၶႂ်ႈႁဵတ်းၶုၼ်ၼၼ်ႉၵူၺ်း။ ဢၼ်ၼႆႉ ၽႂ်တေထဵင်လႆႈၶႃႈ ၼႃႇ ၽႂ်တေထဵင်လႆႈ။ ၵွပ်ႈပိူဝ်ႈၼၼ်လႄႈ ၵမ်းၼႆႉ ဢၼ်တီႈၶဝ်ဝၢင်းၽႅၼ်ႁေ တႃႇတေၺွပ်းၸုမ်းၵျႃႉၽႅၼ်ႉ တီႈဢၼ်မီးယူႇၼႂ်းမိူင်းတႆး ၵူႈတီႈတီႈၼၼ်ႉၼႆႉ မိူၼ်ၸိူင်ႉၼင်ႇ ထုင်ႉပုင်ႇပူဝ်း ၸႄႈဝဵင်းၵျွၵ်ႉမႄးၼႆႉ ႁႅင်းၵူၼ်းၵျႃႉၽႅၼ်ႉၼၼ်ႉ တေမီးယူႇ 300 ပၢႆ။ ၵူၺ်းၵႃႈ ဢၼ်မၢၼ်ႈၶဝ်တီႉၺွပ်းလႆႈသမ်ႉ မီးဢဝ်ၵူၼ်း 28 ၵေႃႉၵူၺ်း။ ဢၼ်ၼႆႉၵေႃႈ ပဵၼ်လွင်ႈလၢၵ်ႇလၢႆး ၵၢၼ်ၽဵဝ်ႈမူၺ်ႉၸုမ်းၵျႃႉၽႅၼ်ႉသိုၵ်းမၢၼ်ႈတႄႉတႄႉ။ ၵူၺ်းၵႃႈ ပဵၼ်သိုၵ်း ဢၼ်ဝႃႈ သိုၵ်းမၢၼ်ႈၽဵဝ်ႈမူၺ်ႉၸုမ်းၵျႃႉၽႅၼ်ႉ တီႈၵျွၵ်ႉမႄးၼၼ်ႉ ႁႅင်းၸုမ်းၵျႃႉၽႅၼ်ႉၼႆႉ တေမီးယူႇ မွၵ်ႈ 300 ပၢႆ ၵူၺ်းၵႃႈ လႆႈၺွပ်းလႆႈဢဝ် 28 ၵေႃႉ။ ၵမ်းၼႆႉ တႃႇတီႈလိူဝ်ၼၼ်ႉ ပဵၼ်ၽႂ်ၵေႃႈ ဢဝ်ၵႂႃႇသိူင်ႇသိမ်း။ မိူၼ်ၸိူင်ႉၼင်ႇ ၵေႃႉသိုၵ်းႁၢၼ်ဢွၼ်ႇ SSPP ဢၼ်လႆႈတၢႆယူႇတီႈႁိမ်းၶၢင်ႁူဝ်ႉၼၼ်ႉ ၵွပ်ႈပိူဝ်ႈၼၼ်လႄႈ မၼ်းဢမ်ႇႁၼ်လီၵမ်ႉထႅမ်ၸွမ်း တႃႇတေဢဝ်ႁူမ်ႇလူမ်ႈပၼ်ၸွမ်းၸုမ်းၵျႃႉၽႅၼ်ႉလႄႈ ၸင်ႇလႆႈထုၵ်ႇယိုဝ်းတၢႆပႅတ်ႈၸိူင်ႉၼၼ်။ ဢမ်ႇၸႂ်ႈသိုၵ်းမၢၼ်ႈၵေႃႉယိုဝ်း ပဵၼ်ၽူႈဢွၼ်ႁူဝ်ဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉၼၼ်ႉ ၵေႃႉယိုဝ်းၵမ်းလဵဝ်ၶႃႈ။ ဢၼ်ၼႆႉတႄႉ ၵဝ်ၶႃႈပဵၼ်ၵေႃႉသိုၵ်းၵေႃႉႁၢၼ် ၼႂ်းမုၵ်ႉၸုမ်းၼင်ႇၵဝ်ႇ ၵူၺ်းၵႃႈဝႃႈ လွင်ႈတၢင်းႁဵတ်းၸိူင်ႉၼၼ်ၼၼ်ႉၼႆႉ မၼ်းၸၢႆးဢမ်ႇဝူၼ်ႉၶွပ်ႈထိုင်ဝႃႈ ပေႃးမၼ်းသၢၼ်ၶတ်းလႄႈ ႁဵတ်းၶတ်းၶဝ်ဢိတ်းၼိုင်ႈ ပေႃးၼႆၸိုင် ၶဝ်တိုၼ်းတေႁႅမ်တၢႆပႅတ်ႈၼႆ။ ဢၼ်ၼႆႉမၼ်းၵေႃႈ ပဵၼ်သိုၵ်းမႃးၶၢဝ်းတၢင်း 4 ပီပၢႆယဝ်ႉ ပဵၼ်သိုၵ်းထႃႇဝရႃႉယဝ်ႉ ဢမ်ႇၸႂ်ႈသိုၵ်းၵူၼ်းမိူင်းႁိုဝ် ဢမ်ႇၸႂ်ႈသိုၵ်းမႂ်ႇ။ ၵွပ်ႈပိူဝ်ႈမၼ်းၸၢႆးၶႂ်ႈလႆႈၼႃႈတႃ ၶႂ်ႈလႆႈလွင်ႈဢၼ်ဝႃႈ ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်းသေ ဢမ်ႇၶႂ်ႈဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉၼႆသေ ၽူႈဢွၼ်ႁူဝ်ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉၼၼ်ႉ ၵေႃႉယိုဝ်းတၢႆၵမ်းသိုဝ်ႈ ဢမ်ႇၸႂ်ႈမၢၼ်ႈယိုဝ်းတၢႆၶႃႈ။ ပဵၼ်ၸိူင်ႉၶႃႈ ၵႂၢမ်းတႄႉမၼ်းၼၼ်ႉ မၼ်းဢွၵ်ႇမႃးတိၵ်းတိၵ်းၶႃႈ ၼႃႇ မၼ်းတိုၼ်းဢွၵ်ႇမႃးတိၵ်းတိၵ်း။ လွင်ႈတၢင်းဢၼ်ၶဝ်တေပိၵ်ႉသိူင်ႇဢမ်ဝႆႉၼၼ်ႉ မၼ်းတိုၼ်းပဵၼ်လႆႈဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉ မၼ်းတိုၼ်းဢွၵ်ႇမႃးတိၵ်းတိၵ်းၶႃႈ ၼႃႇ မၼ်းတိုၼ်းဢွၵ်ႇမႃးတိၵ်းတိၵ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဢွၵ်ႇမႃးၼႆႉ ဢမ်ႇၸႂ်ႈဝႃႈ ႁဝ်းၶႃႈၶႂ်ႈသႂ်ႇႁၢႆႉပၢႆသီလႄႈ တေၼႄၵၢဝ်ႇၼႄ SSPP တိၵ်းတိၵ်းၵေႃႈဢမ်ႇၸႂ်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းလွႆ TNLA ၵေႃႈ ၵႃႈလႆႈၵၢၼ်မႃးႁႃသိုၵ်းမၢၼ်ႈ။ ပေႃးၵၢၼ်မႃးႁႃသိုၵ်းမၢၼ်ႈ ၵမ်းၼႆႉ ၼႂ်းၼႃႈတီႈ TNLA ၼႆႉ ပႆႇလႆႈမီးၸိုဝ်ႈသဵင် ဢၼ်ဢဝ်ၸုမ်းၵျႃႉၽႅၼ်ႉ ၵႂႃႇမူၵ်းသိူင်ႇသိမ်းဝႆႉ ႁဵတ်းတႃႇတေၵဵပ်းၶွၼ်ႇၵိၼ် တီႈၸုမ်းၵျႃႉၽႅၼ်ႉၼၼ်ႉၼႆ ဢၼ်ၼႆႉပႆႇမီး။ ၵူၺ်းၵႃႈ ၵမ်းၼႆႉ မၼ်းတေဢဝ်ၸိုဝ်ႈသဵင်တၢင်းၽၢႆႇ SSPP ၼႆႉ ဢွၵ်ႇႁႅင်းၼႃႇ။ ၵမ်းၼႆႉ သိုၵ်းမၢၼ်ႈ လႄႈ သိုၵ်းလွႆ TNLA သင်ဝႃႈ ႁူမ်ႈမိုဝ်းၵၼ်လႆႈၼႆၵေႃႈ တေယၢႆႉၸုမ်းၵျႃႉၽႅၼ်ႉ ဢၼ်မီးၸိုဝ်ႈသဵင်လႆႈ ၸိုဝ်ႈသဵင်ယႂ်ႇလႄႈ လႆႈငိုၼ်းၼမ်ၼၼ်ႉ ၵႂႃႇဝႆႉၼႂ်းၼႃႈတီႈ TNLA ၵုမ်းၵမ်ဝႆႉၵေႃႈပဵၼ်လႆႈ။ မိူဝ်ႈလဵဝ်ၼႆႉ ၶၢဝ်ႇၽၢႆႇမိူင်းၶႄႇၶဝ်ၵေႃႈ ၼႄဝႃႈ SSPP ပဵၼ်ၸုမ်းဢဝ်ႁူမ်ႇလူမ်ႈပၼ် ၸုမ်းၵျႃႉၽႅၼ်ႉ ၸုမ်းၶႄႇမေႃလႅၼ်ၼၼ်ႉသေ ၵမ်းၼႆႉဝႃႉပၢၵ်ႈပႅတ်ႈဝႃႈ ပဵၼ်ၸုမ်းၶူဝ်းၶဵဝ် SSPP တႄႉတႄႉယဝ်ႉ။ ႁဝ်းဢၼ်ပဵၼ် ၸုမ်းသိုၵ်းဝႃႉၼႆႉ ဢၼ်ၼႂ်းၼႃႈတီႈ SSPP ၵုမ်းၵမ်ၼၼ်ႉ ႁဝ်းၵေႃႈဢမ်ႇၶဝ်ႈႁွတ်ႈလႆႈ။ ၵွပ်ႈပိူဝ်ႈၼၼ်လႄႈ တၢင်းၽိတ်းၼၼ်ႉ ဝႃႉ UWSA ဢဝ်ထိမ်ႈပၼ် SSPP တင်းပိုၵ်းယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ၶႂ်ႈၽၢၵ်ႇထိုင်ၵေႃႉသိုၵ်းၵေႃႉႁၢၼ် SSPP ၶဝ် ပေႃးဝႃႈယူႇၼႂ်းၼႃႈသိုၵ်း ဢၼ်ဢမ်ႇလႆႈတိုၵ်းၼၼ်ႉ ဢၼ်လႆႈယူႇတီႈၼႂ်းၸုမ်းႁူမ်ႇလူမ်ႈၵျႃႇၽႅၼ်ႉၼၼ်ႉၼႆၸိုင် ယႃႇႁဵတ်းလႄႈ ယႃႇလၢတ်ႈၵႂၢမ်းၶႅဝ်း ယႃႇလၢတ်ႈၵႂၢမ်း ဢၼ်ဢမ်ႇပေႃးၸႂ်ၼိူဝ်ၸုမ်းၵျႃႇၽႅၼ်ႉသေ ၶတ်းၶႃ ၽူႈဢွၼ်ႁူဝ်ၵေႃႉဢဝ်ႁူမ်ႇလူမ်ႈၼၼ်ႉလႃးလႃး။ ဢမ်ႇၸႂ်ႈၸိူင်ႉႁိုဝ် ဢၼ်ၶႃႈႁဝ်းလႆႈႁၼ်မႃးတႂ်ႈတႃတႄႉ ပေႃးဝႃႈၶတ်းၶဝ်ဢိတ်းၼိုင်ႈ ပေႃးၼႆၸိုင် ၶဝ်တေဢဝ်ပႅတ်ႈၵမ်းသိုဝ်ႈ ၶဝ်တေလၢႆႈလုၵ်ႈဝၼ်းႁဝ်းပႅတ်ႈၵမ်းသိုဝ်ႈၼႆ။ ၽၢၵ်ႇထိုင်ၵေႃႉသိုၵ်းၵေႃႉႁၢၼ် SSPP ႁဝ်းၶႃႈၵူႈၵေႃႉ ၶူဝ်းၶဵဝ်ႁဝ်းၶႃႈၵူႈၵေႃႉ ဢၼ်မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵျွၵ်ႉမႄး တီႈဢၼ်ၸွမ်းသဵၼ်ႈတၢင်းသၢႆတၢင်းမၢင်တီႈၼၼ်ႉ သိူဝ်ႈၶူဝ်းတႄႉပဵၼ်သိူဝ်ႈၶူဝ်းသိုၵ်းႁဝ်းၶႃႈဢေႃႈ။ ၵူၺ်းၵႃႈ ၵူၼ်းၼၼ်ႉပဵၼ်သိုၵ်းဝႃႉ သႂ်ႇဝႆႉလႄႈ မၢင်တီႈၼၼ်ႉ ဢမ်ႇၸႂ်ႈသိုၵ်း SSPP ႁဝ်းၶႃႈလႆႈႁဵတ်း သမ်ႉပဵၼ်သိုၵ်းဝႃႉႁဵတ်းႁေ ၸိုဝ်ႈသဵင် SSPP ႁဝ်းၶႃႈၼၼ်ႉ မၼ်းၼဝ်ႈလီၼႃႇယဝ်ႉၶႃႈ။ ၼဝ်ႈၼႃႇသေၼဝ်ႈယဝ်ႉ ၼဝ်ႈလိူဝ်ၼွၼ် ၸေႃႇၼွၼ်ၸီးယဝ်ႉၶႃႈ ၼႂ်းဝၼ်းမိူဝ်ႈၼႆႉ။ ပိုင်ႈဢိင်ဢၵူဝ်း တႆးၵေႃႉ လၢတ်ႈပၼ်ပႃးဢိတ်းၼိုင်ႈၼႆၶႃႈၼေႃႈ။ ယိၼ်းၸူမ်းၶႃႈ။ ပဵၼ်ၸိူင်ႉႁိုဝ်ၶႃႈၼႆ လွင်ႈၼႆႉ တေပဵၼ်လွင်ႈလီႁႃႉ ဢိၵ်ႇလွင်ႈၸႃႉၼႆ ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်လႆႈႁူႉႁူႉၼႆႉတႄႉၼႆႉ မၼ်းပဵၼ်ၽွၼ်းလီ ပုၼ်ႈတႃႇၵေႃႉသိုၵ်းၵေႃႉႁၢၼ် SSPP ဢၼ်ယူႇပႃႈတႂ်ႈၵုမ်းၵမ် ၽူႈမိူၵ်ႈမႆႈၼၼ်ႉ ၵမ်းသိုဝ်ႈၶႃႈၼႃႇ။ ဢၼ်ၼႆႉၶႃႈ ၵွပ်ႈပိူဝ်ႈၼၼ်လႄႈ ၵူၼ်းလူင်ၽူႈဢွၼ်ႁူဝ် ၼႂ်းမုၵ်ႉၸုမ်း SSPP ႁဝ်းၶႃႈၼၼ်ႉ ဢမ်ႇမီးလွင်ႈသိုဝ်ႈယူဝ်းၼိူဝ် လုၵ်ႈၼွင်ႉတပႄးႁဝ်းၶႃႈဢိတ်းၶႃႈ။ ဢမ်ႇမီးၶႃႈ။ လွင်ႈတၢင်းၸိူဝ်းၼႆႉ ပဵၼ်လွင်ႈတၢင်းဢၼ်လွၵ်ႇလႅၼ်လႄႈ ၸႂ်ႉၸီးၵၢၼ်မိူၵ်ႈ ၶီႇၼဵၵ်းတဵၵ်းတဵင်ၵူၼ်းမိူင်း လႄႈ လုၵ်ႈၼွင်ႉတပႄးၼၼ်ႉ ၵမ်းသိုဝ်ႈၼႆႉ ၶႃႈၸၢႆးဝၼ်းႁၼ်ထိုင်ဝႃႈ မၼ်းပဵၼ်လွင်ႈမၢၼ်ႇမႅၼ်ႈ။ ပေႃးဝႃႈ ပေႃးဝႃႈ ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ဢမ်ႇယုမ်ႇယမ်ၼိူဝ်ၶႃႈၸၢႆးဝၼ်းလၢတ်ႈ ၵေႃႉဢၼ်လၢတ်ႈမႃးၼၼ်ႉၵေႃႈ ယူႇၼႂ်းမုၵ်ႉၸုမ်း SSPP ႁဝ်းၶႃႈသေလၢတ်ႈ မိူၼ်တင်းသူၸဝ်ႈ တိုၵ်ႉထၢင်ႇလဵၵ်ႉ ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ်ယူႇၼၼ်ႉ မၼ်းပဵၼ်ၸိူင်ႉၼႆၶႃႈၼႃႇ။ ဢၼ်ၼၼ်ႉၵေႃႈ SSPP တႅမ်ႈတၢင်ႇ SSPP Info တႅမ်ႈတၢင်ႇဝႆႉ ၽၢႆႇၶၢဝ်ႇ SSPP Info ၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တႅမ်ႈတၢင်ႇမိူဝ်ႈၼႂ်းဝၼ်းထီႉ 4 12 လိူၼ် ပီ 2025 ၶႃႈ။ ဢၼ်ၼၼ်ႉၵေႃႈ တေဢဝ်ၽၢႆႇဢၼ် SSPP ၶႂ်ႈႁဵတ်းလီဢိတ်းၶႃႈၼေႃႈ။ SSPP SSA ႁူမ်ႈပေႃႈမႄႈၵူၼ်းမိူင်း သေ မႄးႁဵတ်းသဵၼ်ႈတၢင်း ၼႂ်းၼႃႈတီႈ ၸႄႈဝဵင်းမၢႆ 24 ၵျွၵ်ႉမႄး။ SSPP Info ဝၼ်းထီႉ 4 12 လိူၼ် ပီ 2025 ၽူႈမီးပုၼ်ႈၽွၼ်း ၽၢႆႇတပ်ႉ ၽၢႆႇဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP SSPP SSA ဢၼ်ပၵ်းသဝ်းတူင်ႉၼိုင်ဝႆႉ ၼႂ်းၼႃႈတီႈ ၸႄႈဝဵင်းမၢႆ 24 ၵျွၵ်ႉမႄး ၸႄႈတွၼ်ႈမၢႆ 7 ၼၼ်ႉ လႆႈဢွၼ်ႁူဝ်ၵူၼ်းသိုၵ်းၵူၼ်းမိူင်းသေ မႄးႁဵတ်းသဵၼ်ႈတၢင်းပၼ် ၼႂ်းပိုၼ်ႉတီႈၼႆယူႇယဝ်ႉ။ ဢၼ်ၼၼ်ႉတႄႉ ယႃႇပေလၢတ်ႈၵႂၢမ်းဝႃႈႁၢင်ႈလီၶႃႈၼေႃႈ။ ယႃႇပေလၢတ်ႈၵႂၢမ်းႁၢင်ႈလီဝႃႈ ႁူမ်ႈၵူၼ်းမိူင်း ဢၼ်ဝႃႈၼၼ်ႉ ယႃႇပေလၢတ်ႈၶႃႈ။ ဢၼ်ၼႆႉ တဵၵ်းတဵင်ႁႂ်ႈၵူၼ်းမိူင်း ဝၵ်ႉၶၢၼ်းဢဝ်ၵူၼ်းမိူင်းၼႆၵေႃႈ လၢတ်ႈသိုဝ်ႈသိုဝ်ႈ။ ဢၼ်ၼႆႉ ပေႃးသူၸဝ်ႈတေလႅၼ်ၵႂႃႇႁဵတ်းၼၼ် တိၵ်းတိၵ်း မၼ်းတေၸပ်းဢၵျၢင်ႉတၢင်းၵႅၵ်ႉၼၼ်ႉၵႂႃႇ တေႃႇပေႃးတၢႆၶႃႈၼႃႇ။ ဢမ်ႇၼၼ်ၵေႃႈ တေဢၢၼ်းႁဵတ်းၸိူင်ႉၼၼ်ႁေ တေႃႇပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ထၢင်ႇသူဝႃႈပဵၼ်ၵူၼ်းလီၼႆ။ ပေႃးမိူၼ်ၸိူင်ႉၼင်ႇ ၵဝ်ၶႃႈၸၢႆးဝၼ်းတႄႉ ႁၼ်ထိုင်ဝႃႈ ၼႂ်းယၢမ်းဝၼ်းမိူဝ်ႈၼႆႉ ဢၼ်ပဵၼ်တပ်ႉသိုၵ်းၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆး ဢၼ်ဝႃႈၼႆႉ ပဵၼ်တပ်ႉဢၼ်တီႈ ပဵၼ်တပ်ႉသိုၵ်းတႄႉ ပဵၼ်ၸိုဝ်ႈမၼ်းၵူၺ်းၶႃႈ။ ၵူၺ်းၵႃႈ တၢင်းၼႂ်းမၼ်းတႄႉ ပဵၼ်ၸုမ်းမေႃလႅၼ် ပဵၼ်ၸုမ်းမိူၵ်ႈတေႃႇတႆးႁဝ်း ၸုမ်းၼိုင်ႈၵူၺ်းၼႆ။ ဢၼ်ၼႆႉ ၶႃႈႁဝ်းလၢတ်ႈသိုဝ်ႈသိုဝ်ႈၵၼ်ၼေႃႈ။ မိူဝ်ႈၼႂ်းလိူၼ်တီႇသႅမ်ႇပႃႇ 3 ဝၼ်းၼၼ်ႉ ၽူႈမီးပုၼ်ႈၽွၼ်း ၽၢႆႇတပ်ႉ ၽၢႆႇဢုပ်ႉပိူင်ႇ SSPP SSA ဢၼ်ပၵ်းသဝ်းတူင်ႉၼိုင်ဝႆႉ ၼႂ်းၼႃႈတီႈဢုပ်ႉပိူင်ႇ ၸႄႈတွၼ်ႈမၢႆ 7 ၼၼ်ႉ လႆႈဢွၼ်ႁူဝ်ၵူၼ်းသိုၵ်းၵူၼ်းမိူင်း ၼႂ်းပိုၼ်ႉတီႈ ၸွႆႈၵၼ်ႁဵတ်းသၢင်ႈၼႃႈၵၢၼ် တွၼ်ႈလိၼ်ၶိုၼ်ႈယႂ်ႇ မႄးသဵၼ်ႈတၢင်းၽၢႆႇၼိူဝ်ဝၢၼ်ႈၼႃး ဝၢၼ်ႈၼႃးၶႅမ် ဢိူင်ႇတွင်ႇထႅတ်ႉ ၸႄႈဝဵင်းၵျွၵ်ႉမႄး ၸႄႈတွၼ်ႈမၢႆ 24 ၵျွၵ်ႉမႄး ၸႄႈတွၼ်ႈမၢႆ 7 ၸိုင်ႈတႆးပွတ်းႁွင်ႇၼၼ်ႉ ၼႆယူႇယဝ်ႉ။ ဢၼ်တီႈဝၢၼ်ႈတွင်ႇထႅတ်ႉၼႆႉၶဝ်ၵေႃႈ ပိူဝ်ႈဝႃႈ ႁဵတ်းၸိူင်ႉႁိုဝ်လႄႈ ဢၼ်ႁဵတ်းသဵၼ်ႈတၢင်းသၢႆတၢင်းၼႆႉ ဢၼ်တီႈပုင်ႇဝူဝ်းၼႆႉ တေဢမ်ႇပဵၼ်ယဝ်ႉႁိုဝ်ၼႆၵေႃႈ ၶႃႈဢမ်ႇႁူႉၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၸုမ်းၵျႃႇၽႅၼ်ႉဢၼ်ၼႆႉၼႆႉ သိုၵ်းမၢၼ်ႈလႆႈၸႂ်ႉလွၵ်းလၢႆးၽႅၼ်ၵၢၼ်သေ ဢဝ်ၺွပ်းလႆႈသေ တႃႇတေဢဝ်သူင်ႇပၼ်ၶႄႇၼၼ်ႉ တႃႇ 28 ၵေႃႉၵူၺ်း။ တီႈလိူဝ်ၼၼ်ႉ ၵူၼ်း 300 ပၢႆ သမ်ႉၺွပ်းလႆႈ 28 ၵေႃႉၵူၺ်း။ ဢၼ်ၼႆႉၵေႃႈ ၶႃႈၵေႃႈလီဢၢမ်းၵဵဝ်ႇၶႃႈၼႃႇ တင်းသိုၵ်းမၢၼ်ႈႁေၼႆႉ။ မၼ်းပွင်ႇဝႃႈ ၵူၼ်း 300 ပၢႆၼႆႉ ဢၼ်ၺွပ်းလႆႈၼႆႉ ပဵၼ်ပၢႆမၼ်းၵူၺ်းၶႃႈႁႃႉ၊ ဢမ်ႇၼၼ် ဢမ်ႇထိုင်ပၢႆမၼ်းၵွၼ်ႇၶႃႈႁႃႉၼႆ ဢၼ်ၼႆႉၶႃႈၼႃႇၼေႃႈ။ ႁဝ်းၶႃႈၵေႃႈ လူဝ်ႇလႆႈထတ်းတူၺ်းၸွမ်းၼင်ႇပိူင်ပဵၼ်မၼ်းၼၼ်ႉ။ ၵူၺ်းၵႃႈ ၼႂ်းပၢင်တိုၵ်းၵူႈပၢင်ပၢင်ၼၼ်ႉ ဢၼ်ပဵၼ်ၵေႃႉသိုၵ်းၵေႃႉႁၢၼ် SSPP ၶႃႈၼၼ်ႉ ဢမ်ႇၼမ်ၵေႃႈ တိုၼ်းတေလႆႈတၢႆယွၼ်ႉၼမ်ႉငိူဝ်ႈၶဝ်၊ ဢမ်ႇၼၼ်ၵေႃႈ တၢႆယွၼ်ႉဢၼ်ၵူၼ်းလူင်ၽူႈဢွၼ်ႁူဝ် ၶီႇၼဵၵ်းတဵၵ်းတဵင် လုၵ်ႈၼွင်ႉတပႄးၼၼ်ႉ တင်းၼမ်ၶႃႈၼႃႇ။ ဢၼ်ၼႆႉၶႃႈ ၵွပ်ႈပိူဝ်ႈၼၼ်လႄႈ ၵၢၼ်ၸိူဝ်းၼႆႉ ႁဝ်းၶႃႈပဵၼ်ၵူၼ်းမိူင်းၼင်ႇၵၼ် ႁဝ်းၶႃႈ တေလႆႈတူၺ်းႁၼ်ၽႂ်လႃႇ၊ တေလႆႈပိုင်ႈဢိင်ၸႂ်ယႂ်ႇ ၼႂ်းမုၵ်ႉၸုမ်း SSPP ႁႃႉၼႆ ဢမ်ႇပိုင်ႈဢိင်ဢၵူဝ်းၸႂ်ယႂ်ႇသင်လႆႈၶႃႈ။ ၼင်ႇႁိုဝ်ပေႃးတေပဵၼ်ၵၢၼ်ၵမ်ႉၸွႆႈ ပေႃႈမႄႈပီႈၼွင်ႉၵူၼ်းမိူင်းဢၼ်ၼိုင်ႈလႄႈ သင်တွၼ်ႈတႃႇပေႃႈမႄႈၵူၼ်းမိူင်း တေႃႉတၢင်ႇမၢၵ်ႇၶဝ်ႈတဝ်ႈၼမ်ႉၵႂႃႇမႃးငၢႆႈၼၼ်ႉလႄႈသင် တွၼ်ႈတႃႇၼႂ်းၼႃႈတီႈဢုပ်ႉပိူင်ႇ ပေႃးတေႁုၼ်ႈမုၼ်း ၶိုၼ်ႈယႂ်ႇမႃးၼၼ်ႉလႄႈသင် ဢိင်ၼိူဝ်ငဝ်းလၢႆးလွင်ႈၼိမ်သဝ်း ၼႂ်းၼႃႈတီႈဢုပ်ႉပိူင်ႇပၼ်သေ ၵႃႈၼင်ႇပွင်ပဵၼ်လႆႈၼၼ်ႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA တေသိုပ်ႇၶတ်းၸႂ်ပူၵ်းပွင်ႁဵတ်းသၢင်ႈၵႂႃႇယူႇယဝ်ႉ။ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး ႁဵတ်းတၢင်းၸႄႈဝဵင်းမၢႆ 24 ၼႆၶႃႈၼေႃႈ။ ပေႃးသူၸဝ်ႈမၼ်းၶႂ်ႈမၼ်းၶိုၼ်ႈယႂ်ႇဝႆးၼႆႉ ဝၢင်းၶိူင်ႈပႅတ်ႈၵမ်းသိုဝ်ႈ ဢမ်ႇလူဝ်ႇႁဵတ်းယဝ်ႉ သိုၵ်းၵိၼ်ၸၢင်ႈ ဢမ်ႇလူဝ်ႇႁဵတ်းယဝ်ႉၶႃႈ သိုၵ်းဢၼ်ဝႃႈ ဝႅၵ်ႇၵွင်ႈႁႂ်ႈႁႃၵိၼ်ၼိူဝ်လင် ပေႃႈမႄႈပီႈၼွင်ႉၵူၼ်းမိူင်းယူႇၼၼ်ႉၼႆႉ ဢမ်ႇလီလႆႈမီးယဝ်ႉၶႃႈၼႃႇ ဢမ်ႇလီလႆႈမီးယဝ်ႉၶႃႈ။ ပေႃးမီးမႃးၵေႃႈ ပဵၼ်လွင်ႈဢၼ်ယၢပ်ႇၽိုတ်ႇၸႂ် ပေႃႈမႄႈပီႈၼွင်ႉၵူၼ်းမိူင်းတႄႉတႄႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဝၼ်းထီႉ 4 မိူၼ်ၵၼ်ၶႃႈၼႆႉၼေႃႈ။ ဢၼ်ၼႆႉၵေႃႈ ၽၢႆႇမေႃယႃ ၼႂ်းၸုမ်းၶူဝ်းၶဵဝ် SSPP ၶႃႈ လူင်းထူပ်းပေႃႈမႄႈပီႈၼွင်ႉၵူၼ်းမိူင်းၼႆၶႃႈၼေႃႈ။ ၸုမ်းၽၢႆႇပၢႆးယူႇလီ SSPP လူင်းႁူပ်ႉထူပ်းတူၺ်းထိုင် ပၼ်ပၢႆးယူႇလီ ပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈထႅင်ႈ။ SSPP Info ဝၼ်းထီႉ 4 12 လိူၼ် ပီ 2025 ၸုမ်းၽၢႆႇပၢႆးယူႇလီ ဢၼ်ယူႇၽၢႆႇတႂ်ႈၵုမ်းၵမ်ႁွင်ႈၵၢၼ် ၽၢႆႇယူႇလီငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၼၼ်ႉ လူင်းပိုၼ်ႉတီႈတူၺ်းထိုင်ပၼ်ပၢႆးယူႇလီလႄႈ ပိုၼ်ႉတီႈႁူႉလွင်ႈပၢႆးယူႇလီ တီႈပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းၼႃႈတီႈဢုပ်ႉပိူင်ႇ ၸႄႈဝဵင်းမိူင်းသူႈ ၸႄႈဝဵင်းဝၢၼ်ႈႁႆး ၸႄႈဝဵင်းၵေးသီး ၸႄႈဝဵင်းၵေးသီး ၸႄႈဝဵင်းမိူင်းၼွင် လႄႈ ၸႄႈဝဵင်းသီႇပေႃႉ ၸဵမ်ၸိူဝ်းၼႆႉယူႇယဝ်ႉ။ မိူဝ်ႈၼႂ်းလိူၼ်ၼူဝ်ႇဝႅမ်ႇပႃႇ 15 ဝၼ်း တေႃႇထိုင် 28 ဝၼ်းၼၼ်ႉ ၸုမ်းၽၢႆႇပၢႆးယူႇလီ SSPP တီႈႁူင်းယႃငဝ်ႈငုၼ်း ႁူင်းယႃငဝ်ႈငုၼ်း ႁူင်းယႃဢၼ်မီးၼႂ်းၼႃႈတီႈ ၸႄႈဝဵင်းမိူင်းသူႈ ၸႄႈဝဵင်းဝၢၼ်ႈႁႆး ၸႄႈဝဵင်းၵေးသီး ၸႄႈဝဵင်းမိူင်းၼွင် ၸႄႈဝဵင်းသီႇပေႃႉ ၸဵမ်ၸိူဝ်းၼႆႉ လႆႈလူင်းပိုၼ်ႉတီႈႁူပ်ႉထူပ်း ပေႃႈမႄႈၵူၼ်းမိူင်း လႄႈ ပိုၼ်ႉတီႈ ႁူႉၵဵဝ်ႇလူၺ်ႈ လွင်ႈတၢင်းပဵၼ် ဢၼ်ပဵၼ်ၸွမ်ၶိင်ႇ ၸွမ်ၶၢဝ် ဢိၵ်ႇပႃး တၢင်းပဵၼ်ပွတ်ႇမႅင်း TB တၢင်းပဵၼ်လိူတ်ႈၶိုၼ်ႈယဵဝ်ႈဝၢၼ် ၸဵမ်ၸိူဝ်းၼႆႉသေ ၸွႆႈတူၺ်းထိုင်ပၼ်ပႃး ပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်း သမ်ႉပၼ်ယႃႈႁႄႉၵင်ႈ မႄႈပႃးတွင်ႉ သမ်ႉပၼ်ယႃႈႁႄႉၵင်ႈတၢင်းပဵၼ် တႃႇလုၵ်ႈဢွၼ်ႇ 15 ၶူပ်ႇလူင်းတႂ်ႈ တူၺ်းထိုင်ပၼ်ပၢႆးယူႇလီ ၵူၼ်းတူၵ်းၶွၵ်ႈ တီႈၶွၵ်ႈၶင်လူင်ငဝ်ႈငုၼ်း ၸဵမ်ၸိူဝ်းၼႆႉယူႇယဝ်ႉ။ လိူဝ်သေဢၼ်လႆႈလူင်းပိုၼ်ႉတီႈသေ တူၺ်းထိုင်ပၼ်ၼၼ်ႉ မိူၼ်ၼင်ႇတီႈႁူင်းယႃလူင်ငဝ်ႈငုၼ်း တီႈႁူင်းယႃ ႁူင်းႁဵၼ်း ၼေႃႇတႅၼ်းၶိူဝ်း တီႈႁူင်းယႃ ဢၼ်မီးၼႂ်းၸႄႈဝဵင်းၵေးသီး ၸႄႈဝဵင်းမိူင်းသူႈ ၸႄႈဝဵင်းမိူင်းၼွင် ၸႄႈဝဵင်းသီႇပေႃႉ ၸႄႈဝဵင်းဝၢၼ်ႈႁႆး ၸဵမ်ၸိူဝ်းၼႆႉၵေႃႈ လႆႈႁပ်ႉယူတ်းယႃႁူမ်ႈ လႆႈႁပ်ႉယူတ်းယႃပၼ်ႁူမ်ႈတင်းသဵင်ႈ 1121 ၵေႃႉယူႇယဝ်ႉ။ ဢၼ်လႆႈႁပ်ႉယူတ်းယႃပၼ် ၵမ်ႈၼမ်တေမီးတၢင်းပဵၼ်ဢႆဝတ်းၼၢဝ် ႁႅင်းဢေႇ ႁူင်းၶဝ်ႈၸဵပ်း ၶူမ်းယဵၼ်တွင်ႉၵႂႃႇ မူင်ႈမႅင်းၶဝ်ႈ သၢႆတၢင်းယဵဝ်ႈ လိူတ်ႈၶိုၼ်ႈ ထတ်းဝၢၼ်တူၵ်း ၶဵဝ်ႈမႅင်းၸဵပ်းၽေး ဢၼ်ၽေးဢမ်ႇသၢင်ႇထုၵ်ႇ သၼ်ႇၼဵတ်း ဢႅင်ႇၸဵပ်း ယဵဝ်ႈဝၢၼ် သူပ်းၸဵပ်း တႃၸဵပ်း ၶႃၶိုၼ်ႈ ၶႃၶႅင် သဵမ်ၼူမ်း တုမ်ႇၽီ ၵႅမ်ႈၵႆႇ ငူးသၵ်းၶိူင်ႈ ဢၢင်ႇၵႃႇ ၼွၵ်ႈၼႂ်း မိူဝ်ႇႁဵပ်း ၽၢႆႇဢွၵ်ႇလိူတ်ႈ ၽၢႆႇဢွၵ်ႇလိူတ်ႈ ႁူးယဵၼ်း မႄႈဢၢပ်ႇတွင်ႉ ထူၺ်ႈၸႂ်ယၢပ်ႇ မႄႈၵိူတ်ႇလုၵ်ႈလႄႈ သမ်ႉပၼ်ယႃႈႁႄႉၵင်ႈ တႃႇမႄႈပႃးတွင်ႉ ၸဵမ်ၸိူဝ်းၼႆႉၵႂႃႇယူႇယဝ်ႉ။ ယွၼ်ႉဝႃႈ ပၢႆးယူႇလီၼႆႉ ပဵၼ်ပိူင်လူင် ဢၼ်လမ်ႇလွင်ႈ တႃႇၵူၼ်းမိူင်းႁဝ်းလႄႈ ၼင်ႇႁိုဝ် ပေႃႈမႄႈၵူၼ်းမိူင်း တေတူၺ်းထိုင်ပၼ်လႆႈ ပၢႆးယူႇလီ ပေႃႈမႄႈပီႈၼွင်ႉၵူၼ်းမိူင်း ဢိၵ်ႇပႃး ၵူၼ်းသိုၵ်းၵူႈၼႃႈတီႈၼၼ်ႉ ယူႇတီႈငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP ၵေႃႈ တိုၵ်ႉသိုပ်ႇၶတ်းၸႂ်ၽိုၵ်းၽွၼ်ႉ ၵိူတ်ႇဢွၵ်ႇပၼ် မေႃယႃသႅၼ်းႁုၼ်ႈမႂ်ႇ ၵူႈပီပီ ၸဵမ်ၸိူဝ်းၼႆႉလႄႈ မိူၼ်ၼင်ႇ ဢွင်ႈတီႈဢၼ်ၵႆႁူင်းယႃၸိူဝ်းၼၼ်ႉၵေႃႈ လႆႈၶတ်းၸႂ်ၵေႃႇသၢင်ႈပၼ် ႁူင်းယႃၸဵမ်ၸိူဝ်းၼႆႉယူႇယဝ်ႉ။ ဢူဝ်ႈ လီယုၵ်ႉယွင်ႈၶႃႈ၊ ယုၵ်ႉယွင်ႈဢဝ်ၵုင်ႇပၢႆးယူႇ ၽၢႆႇမေႃယႃပၢႆးယူႇလီႁဝ်းၶဝ် ၵူႈၵေႃႉၵေႃႉၶႃႈၼေႃႈ။ ၵူၺ်းၵႃႈ ဢၼ်ႁဵတ်းၵႂႃႇၼႆႉၼႆ ႁဵတ်းလူၺ်ႈၼမ်ႉၸႂ်တႄႉတႄႉ၊ ႁဵတ်းလူၺ်ႈၼမ်ႉၸႂ်ဢၼ်တြႃးမၼ်းမႅၼ်ႈ။ ယႃႇႁဵတ်းၸိူင်ႉၼင်ႇ သူပ်းလၢတ်ႈမဵဝ်းၼိုင်ႈ လၢႆးႁဵတ်းသမ်ႉပဵၼ်ထႅင်ႈမဵဝ်းၼိုင်ႈၼႆ။ ပေႃးပိူၼ်ႈၼႄသူၸဝ်ႈဝႃႈ ပဵၼ်ၵူၼ်းဢၼ်ၶၢႆၵိၼ်ၸိူဝ်ႉၸၢတ်ႈ ၶၢႆၵိၼ်ၽႅၼ်ႇလိၼ်ၼႆ သူၸဝ်ႈၵေႃႈ သမ်ႉတေၽိတ်းၸႂ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈၶႂ်ႈသႄႉ၊ ၵူၺ်းၵႃႈ ၶႂ်ႈလႆႈလွင်ႈတႄႉလႄႈ လွင်ႈမူၼ်ႉမႄး မိူၼ်ၸိူင်ႉၼင်ႇ ၼႂ်းမုၵ်ႉၸုမ်းသူၸဝ်ႈ ဢၼ်လႆႈႁဵတ်းလႆႈသၢင်ႈၵႂႃႇၸိူဝ်းၼၼ်ႉ ဢၼ်လႆႈပူၼ်ႉပႅၼ်မႃးၸိူဝ်းၼၼ်ႉ ပႆႇမီးလွင်ႈမူၼ်ႉမႄး ပႆႇမီးလွင်ႈထတ်းသၢင်သင်သေဢမ်ႇဝႃႈ ၵမ်းၼႆႉသမ်ႉပၢႆမႃးဝႃႈ ၸုမ်းၶူဝ်းၶဵဝ် SSPP ၼႆႉ ဢမ်ႇလႆႈယွၼ်းၵိၼ်ၶဝ်ႈၽႂ် ဢၼ်ဝႃႈၼၼ်ႉ ယႃႇပေလၢတ်ႈဢွၵ်ႇမႃးၶႃႈ။ ဢၢႆပိူၼ်ႈ ဢၢႆၵူၼ်းတင်းၼမ်ၶဝ်ၼႃႇ။ ဢၼ်ၼႆႉၵေႃႈ ၽၢၵ်ႇဝႆႉႁႂ်ႈဝူၼ်ႉ ၽၢၵ်ႇဝႆႉႁႂ်ႈၸဵၼ်းၸႃးၶႃႈၼႃႇ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းၼႆႉ တေႃႇတႆႇၶႆႈၼႄပီႈၼွင်ႉၶဝ် ၵႃႈၼႆႉၵွၼ်ႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဵတ်းၵၢၼ်ၵေႃႈၶိုၼ်းၼႃႇၼႆၶႃႈ ပီႈၼွင်ႉၶဝ်။ ယိၼ်းၸူမ်းၼႂ်းမႂ်ႇသုင်ၵူႈၵေႃႉၶႃႈ။